တၢႆတလေႃးၽ ဢၼ်ဝႃႈၼႆႉ မိူဝ်ႈၸမ်တေတၢႆၼၼ်ႉ ၼႂ်းၸႂ်သွၼ်ႇဝႃႈ ၼႆႉၵေႃႈငိုၼ်းၵဝ် ၶမ်းၵဝ် ႁိူၼ်းၵဝ် သွၼ်ၵဝ် ၼႃးၵဝ် ၵႃးၵဝ် လူတ်ႉၵဝ် ၶွင်ၵဝ် သဵင်ႈသဵင်ႈၸိူဝ်းၼႆႉၸႃႉၵႂႃႇ ဢမ်ႇသႃႇတႄႉၼႃႇၼေႃႈ တႅမ်ႇယေႃႈမိူဝ်းၶၢမ်ႇ ၶူင်းတုၵ်ႉၶမ်ႇၽၢၼ်။ ၸိူဝ်းဢၼ်တၢႆတႂ်ႈတေႃးသၸမ်ႉ ၵႅၼ်ႇၸဝ်ႈဝႃႈ လႆႈမိူဝ်းၶမ်ႈၶီ ဢွင်ႈတီႈ ၽဝ်ၽီငရၢႆး ဝၼ်းငၢႆးႁိုဝ်မဝ်ၸိူဝ်းၶဝ် ထူပ်းဢဝ် ထုပ်ႉဢဝ် ထွင်ဢဝ် ဢီးသွၼ်း ႁိူၼ်းသိူဝ်းလူၼ်း ၶိင်ႇၽွင်ပၢၼ်လႆႈယၢၵ်ႈတဵဝ်း။ တၢႆတႂ်ႈတေႃးသ ဢၼ်ဝႃႈၸမ်ႉ ဢီႈဢၢႆႈၵေႃႉၼၼ်ႉၵေႃႉၼႆႉ ၵဝ်ပေႉၸင်းၼေႃႈ ၼႂ်းၸွႆႈဢူဝ်ႈႁဵဝ်ႈ ယဵၼ်းပဵၼ်ၾႆးပဵဝ်ႈ ႁုမ်းႁၢၼ်းႁိူၼ်းသၢင်ႈလၢင်ႉ ၶႂ်ႈထူပ်းမၢၼ် တိၼ်လိုင်ႈတူပ်ႇတွႆႇ။ ဢမ်ႇၼၼ် ၽွင်းမိူဝ်ႈၸမ်တၢႆၼၼ်ႉ ပေႃးဝႃႈၵေႃႉဢၼ်ႁဝ်းၸင်းမႃးႁွတ်ႈၽႅဝ်သူ ယိၼ်းပူႇၸႂ်ထၢတ်ႈ လႆႈယိၼ်းသဵင်လၢတ်ႈမၼ်း ဢုပ်ႇၵီႈႁုပ်ႇ ပူဝ်ႇတူႇၼႆႉ ၸႂ်ၶႆႈယီႈယွႆႈ ထွင်ႈၼၵ်းမၢင်သွႆးတဵဝ်း။ ၸိူဝ်းၼႆႉၸႃႉၵႂႃႇ ဢမ်ႇမီးၽွၼ်းလီၵုသလသင်ၼႃႇ မၼ်းဢမ်ႇႁွင်ႈသႃႇသၵ်းယၢင်ႇ ဢွၼ်ၵၼ်လႅင်းပၢင်ၸႂ်ၸိၵ်း လိၵ်ႈလၢတ်ႈမွၵ်ႇမႅင်ႇၸတ်းတႅင်ႇ ယုၵ်ႉသွင်ႇႁႂ်ႈတမ်းပွႆႇ ပၼ်ႁႂ်ႈတွင်းမၢႆ ၸိူဝ်းငိူၼ်ႈၶိူဝ်းသၢႆ။ ပေႃးဝႃႈတၢႆတႂ်ႈမေႃးႁၸမ်ႉ ဝိၺိၺ်ႇၶွၼ်ငဝ်းၼၼ်ႉ မိူဝ်းပဵၼ်သတ်းတိရိတ်ႉသၢၼ်ႇပိူင်ၼႆ တၢင်းပႆမိူင်းၵူၼ်းလူၼ်းၼႂ်းမႂ်ႇၽိူဝ် တၢင်းတႂ်ႈတၢင်းၼိူဝ်ပေႃးၸေး ၶဵၼ်လူင်မဵဝ်းၽေးၵႅၼ်ႇတိူဝ်းလၢႆ ယၢပ်ႇယၢၵ်ႈတဵဝ်း ဢိူဝ်ႈၼေႃႈ။ တၢႆတႂ်ႈမေႃးႁ ဢၼ်ဝႃႈၸမ်ႉ ၵုသူဝ်ႇၵေႃႈဢမ်ႇႁူႉ ဢၵုသူဝ်ႇၵေႃႈဢမ်ႇႁူႉပိူင်သင် ၵႂၢင်ၵႂၢင်ၵႃႈၵႃႈ ႁၢမ်တြႃးႁၢမ်သိၼ် ၵိၼ်ၶိၼ်တွၼ်းၵႄး ၼႂ်းတီႈၵၢင်ၵူင်ႁိူၼ်း ထေးမိူဝ်ႈဝၼ်းတၢႆ သုတ်းသဵင်ႈၵၢမ်ႇၵဝ်ႇ။ ၸိူဝ်းၼႆႉ ဢမ်ႇလီသၵ်းယၢင်ႇ လႅင်းပၢင်ၸႂ်ထၢတ်ႈ မၢႆမၢတ်ႈတွင်းသႂ် ၵဝ်ႇမႂ်ႇၼွင်ႉၼွင်ႉပီႈပီႈ ႁႂ်ႈပေႃးမႅၼ်ႈတီႈတၢင်းၵႂႃႇ ၶမ်းၸဝ်ႈပုတ်ႉထႃႇ ၸီႉသင်ႇပွၼ်ႈသွၼ်လဝ်ႈ တွင်းမၢတ်ႈမၢႆၸႃႉ ၼႂ်းတီႈၽိုၼ်လိၵ်ႈထမ်းတြႃးၼႆႉၼေႃႈ။ ဢေႃႈ ၽွင်းမိူဝ်ႈၵူၼ်းထဝ်ႈႁဝ်းၶႃႈ ၸမ်တေသဵင်ႈၵၢမ်ႇ ႁႂ်ႈပေႃးမႅၼ်ႈငၢမ်ႇပုတ်ႉထ တၢင်းၸႃႉဢမ်ႇပေႃႇ သိူဝ်းၵျေႃႇၸႂ်ထၢတ်ႈ ၽႅဝ်ႁွတ်ႈတိမျႃႉသေၶႃႈ ႁႂ်ႈလႆႈဢဝ်တင်းထမ်ႇမၸီႉဢွႆႇ ပွၼ်ႈယၢမ်းၽဝ်ႇၽွင်းမိူဝ်ႈပၢၼ်ၼၼ်ႉ ယႃႇပေႁိမ်ဢုၵ်ႉၸႃႇပိတ်ႉၸေး ယႃႇပေမေႃးမေးသဵင်လင်ၵွၼ်ႇ ၵူၼ်းထဝ်ႈႁဝ်းၵႂၢင်ႁဝ်းၵႃး ႁႂ်ႈဢဝ်ထမ်းတြႃးသဵင်ဝၢၼ်ၶၢၼ်ပၼ်လွႆးလွႆး ႁႂ်ႈၶဝ်ၸပ်းၸွႆးတႅင်ႇ ႁဵတ်းပၼ်ၸင်ႇမႅၼ်ႈၸင်ႇမျၢတ်ႈၶႃႈယဝ်ႉ။ ႁႂ်ႈမေႃတၢႆဢၼ်ဝႃႈၼႆႉ ႁႂ်ႈတၢႆတႂ်ႈငဝ်း ပုတ်ႉထ ထမ်ႇမ သင်ႇၶ သီႇလ တႃႇၼ ၽႃႇဝၼႃႇ ဢွၼ်ႁူဝ်ၼမ်းတၢင်း ၸၢႆးၼၢင်းလၢႆ ၶုၼ်ၼႃႇမုၼ်တၵ်းၵိုၼ်း ၼႂ်းတီႈႁေႃသႅင်ႁေႃငိုၼ်း ႁေႃၶမ်းမွၼ်းသုတ်းသၼ်ႇ မိူဝ်းလႆႈသုၼ်ႇၸၢမ်ႇ။ မၢင်ၵေႃႉယင်းတေထၢမ်ဝႃႈ တၢႆတႂ်ႈမုၼ်ငဝ်း ဢတိယရၼႃႇ ၽွၼ်းၵုသလ ဢၼ်ဝႃႈၸမ်ႉ တေလႆႈႁဵတ်းႁိုဝ်ၶႃႈလႃႇ။ ယင်းတေဝႃႈ ၸႃႇၶူၼ်ႉဢွၵ်ႇၶေႃႈ ဢွၼ်ၵၼ်ပႂ်ႉထွမ်ႇၼေႃႈ ႁုပ်ႈယေႃးႁွင်ႉၶၢမ်ႇ ပၼ်ႁႂ်ႈၶိင်းၼၢႆးႁဝ်းၼေႃႈ။ တၢႆတႂ်ႈႁူမ်ႈငဝ်း ပုတ်ႉထ ထမ်ႇမ သင်ႇၶ ၽွၼ်းလီၵုသလ ဢၼ်ဝႃႈၼႆႉ မိူဝ်ႈၸမ်တေတၢႆၼၼ်ႉ ႁႂ်ႈဢၼ်ၶုၵ်းၶူၼ်ႉ ၵၢၼ်လီၸဝ်ႈၵဝ်ႇ မႄးလဝ်ႈၸိၵ်းသၼ်ႇတႃႉ ၽၢႆႇမျၢတ်ႈ သႂ်ယၢတ်ႈၽွၼ်းၵၢမ်ႇ ၶုၵ်းၶူၼ်ႉထိုင်ထွင်ႇ။ ဢေႃႈ ပေႃးၵဝ်လႆႈဝႆႈ ၽြႃးတြႃးသင်ႇၶႃႇ ၵိုၵ်းပႃးလႆႈလူႇလႆႈတၢၼ်း သမ်ႉပဵၼ်သမ်ႉပၢၼ် ပလႅၵ်ႉၶရႃႇ သၢင်ႇၵၢၼ်းလႂ်ၶဝ် ၼၵ်းမဝ်မဵဝ်းၸေး ၵဝ်လႆႈၶိုင်ပွင်ဝၢင်းပေႉၸႅၼ်ႇ တမ်းၵႂၢင် တၢၼ်းၸဝ်ႈတူၼ်မျၢတ်ႈဝႆႉယဝ်ႉ ဢိူဝ်ႈၼေႃႈ။ ၸူမ်းယဝ်ႉ ၸူမ်းယဝ်ႉ ၼႂ်းၸၢတ်ႈပၢၼ် ၽဝမိူင်းၵူၼ်းၼႆႉ ၵဝ်လႆႈႁဵတ်းဝႆႉၵၢၼ်လီ တမ်ႈတီႈဢတိယရၼႃႇ သၢၼ်သီမီးငဝ်း ပဵၼ်ဢၼ်သိူဝ်းယဝ်ႉ ၸိၵ်းၶုၵ်းထွင်ႇ ၸိူဝ်းလႆႈႁဵတ်းပွင်ၽွၼ်းၵုသူဝ်ႇၵၢမ်ႇ ဢဝ်ပဵၼ်ဢပရၸေႇတၼႃႇ တႂ်ႈႁူမ်ႈပုတ်ႉထ ၶမ်းၸဝ်ႈၸႂ်သဝ်းၵၢင်းၸွမ် ဢမ်ႇသွမ်ႇဝဝ်းၽိူဝ်ႇ ၽွင်းမိူဝ်ႈၸႂ်ၶႂ်ႈၸမ်ၶၢတ်ႇ သမ်ႉဝႃႈၸဵပ်းမၢတ်ႇၵေႃႈ ဢမ်ႇႁွင်ႉဢမ်ႇႁႆႈ ၼင်ႇၶႂ်ႈႁွင်ႉၶၢမ်ႇ တၵ်းမျၢတ်ႈလိူဝ်တိူဝ်းတႄႉယဝ်ႉ။ ၼင်ႇၼႆ ႁွင်ႉဝႃႈ တၢႆတႂ်ႈႁူမ်ႈငဝ်း ပုတ်ႉထ ထမ်ႇမ သင်ႇၶႃႇ ပႃးၸဵမ်ၽွၼ်းလီၵုသလၵၢၼ် မျၢတ်ႈဝၢႆးသေ ၸႂ်ထၢတ်ႈပဵင်းပဵၼ် တႄႉလႆႈမိၼ်သၢၼ် ယုၵ်ႉ သူင်ႇၶိုၼ်ႈသႂ်ၸိုၼ်ႈမိူဝ်းၸၢမ်ႇ ၶူင်းၼၢတ်ႈၶုၼ်ၽီ။ မိူဝ်ႈၼင်ႇၶိင်းလူင်မႁႃႇထမ်ႇမိၵ ပၢၼ်လင် ၽွင်းမိူဝ်ႈလုၵ်ႈလၢင်း မၼ်းၵႂၢင်မိင်ႇမဝ်း ႁိူၼ်းသိူဝ်းယဝ်ႉပိူင်သင် ၼႂ်းလင်ႁိူၼ်းၽူၺ် ၵမ်းၼၼ်ႉမၼ်းၵေႃႈ မိုၼ်းတႃမႃးတူၺ်း ဢုပ်ႇၵႂၢမ်းလီတေႃႇလုၵ်ႈမၼ်းယဝ်ႉ။ မၼ်းၸင်ႇပၢၵ်ႇဝႃႈ လုၵ်ႈၵဝ်တင်းၸိူဝ်း ၸဝ်ႈယၢၼ်းသင်ႇၶႃႇ မီးလႂ်ၸမ်ၼေႃႈ ၸိုင်သမ်ႉၵိုတ်းပေႃႉထမ်ႇမႃႇ ၼႂ်းတီႈၵႄႈႁႃႁိူၼ်းၽူၺ် ၵဝ်လူဝ်ႇယဵင်ႈတူၺ်းတပႄးၸဝ်ႈထီးဝီ မီးတီႈလႂ်လႃႇ။ ၵမ်းၼၼ်ႉ လုၵ်ႈမၼ်းၸင်ႇဝႃႈ ပေႃႈၸဝ်ႈၵျေးၸူးတီႈၶႃႈဢိူဝ်ႈ၊ ၵွပ်ႈပိူဝ်ႈမိူဝ်ႈၵႆႈၶမ်း ပေႃႈပၢၵ်ႇဝႃႈ ၵိုတ်းၵွၼ်ႇၶႃႈ ၵိုတ်းၵွၼ်ႇၶႃႈၼႆၼႃႇ ၸင်ႇႁႂ်ႈသင်ႇၶႃႇယင်ႉယွၼ်ႇ လိုဝ်ႈမိူဝ်းၵႂႃႇ ၶိုၼ်းပွၵ်ႈလင်ၵျွင်းၶႃႈယဝ်ႉ။ ဝႃႈလႃႈၵေႃႈ ပေႃႈႁဝ်းၵေႃႈတၢႆၼႃႇလႄႈ သမ်ႉပေႃးၵႂၢင်ႈလူလူင်ၵႂႃႇ ထမ်ႇမႃႇၵိုတ်းယၢတ်ႇ ဢမ်ႇၶႂ်ႈထွမ်ႇတြႃးထမ်းယၢတ်ႇပုတ်ႉထႃႇ ၸင်ႇဢၼ်ဝႃႈၸႃႇၶူၼ်ႉမွၵ်ႇၶွတ်ႇ ယၢမ်းၶႃႈႁဝ်းလုၵ်ႉပေႃးၵႂၢင်ႈ ၵႃႈၵွၼ်ႇပူၼ်ႉမႃး ပေႃႈႁဝ်းၼႆႉ ဢမ်ႇတွၼ်ႉမိူဝ်ႇၸၢၼ်ႈ ဢိမ်ႇၸၢၼ်ႈထမ်းတြႃးသေပၢၼ် ၵမ်းၼႆႉသမ်ႉမႃးလၢတ်ႈၶၢၼ် ႁႂ်ႈဢၼ်ၵိုတ်းၶျႃး ႁဝ်းၶႃႈၼမ်လၢႆလင်သႃႇ ၸႅၼ်ႇပၢႆယၢင်ႇ ပေႃးႁၢင်ႈပေႃးႁႆႈတႄႉဢေႃႈ။ ၵွပ်ႈပိူဝ်ႈၵူၼ်းပေႃႈႁဝ်း မိူဝ်းသဝ်းၼႂ်းတီႈ ယုမ်ႇၶိူဝ်းၶမ်ႈၽၢၼ် ဢမ်ႇၼၼ် မိူဝ်းမၢၼ်ႈငရၢႆး ၵေႃႈလႆႈမိူဝ်းပဵၼ် ဝူဝ်းၵႂၢႆးမႃမူ ၼွၼ်းထူ ၼွၼ်းထူ ၸွမ်းတၢင်းႁိူၼ်းသၢင်ႈလၢင်း ၵူႈမဵဝ်းသင် လုၵ်ႈပေႃးၵႂၢင်ႈဢမ်ႇသႃႇ။ ၵမ်းၼၼ်ႉ မႁႃႇထမ်ႇမိၵ ၸင်ႇဝႃႈ လုၵ်ႈၶဝ်ဢိူဝ်ႈ ဢၼ်ၵဝ်ဝႃႈ ၵိုတ်းၵွၼ်ႇ ၵိုတ်းၵွၼ်ႇ ဢၼ်ဝႃႈၼၼ်ႉ ဢမ်ႇလႆႈဝႃႈ ႁင်းၶမ်းၸဝ်ႈသင်ႇၶႃႇ ၵွပ်ႈပိူဝ်ႈၽီၶဝ်တေဝႃႈၼၼ်ႉ သူႁွတ်ႈဢၢၼ်ႇလွတ်ႈပၢင်းၵႂႃႇ ပေႃးထၢၼ်ႈဢွၼ်ပၼ်ဝႆႉယဝ်ႉ။ ၵွပ်ႈပိူဝ်ႈၵဝ်ဢမ်ႇလႆႈထွမ်ႇတြႃးလီလီလႄႈ ၵဝ်ၸင်ႇမွၵ်ႇႁႂ်ႈၽီၶဝ်ၵိုတ်းၵွၼ်ႇ ၵိုတ်းၵွၼ်ႇ ဝၢင်းယွၼ်ႇသဵင်လၢတ်ႈ ၵဝ်တၵ်းၶႂ်ႈထွမ်ႇၶေႃႈမျၢတ်ႈၼႆၼႃႇ ဢမ်ႇလႆႈဝႃႈၸႃႇႁင်းသင်ႇၶႃႇတႄႉၼင်ႇဝႃႈ ယၢမ်းၶႃႈၵဝ်မွႆးလပ်းတႃ လုၵ်ႈၵဝ်တင်းၸိူဝ်း တႃႇဝႃႈၵဝ်တေတူၵ်းမိူင်းငရၢႆး ဢမ်ႇၼၼ် မိူဝ်းပဵၼ်ဝူဝ်းၵႂၢႆးမူမႃ တိုင်ၽႃယီႈၽၢၼ် မဵဝ်းမိၼ်မဵဝ်းၵၢၼ်း ၼႂ်းၼမ်ႉၼိူဝ်လွႆ သုတ်းၵွႆ တူင်ႇတူၼ်ႈ ႁိုဝ်ဢၼ်မိူဝ်းလူၼ်း သူလၢတ်ႈႁႃ ဢမ်ႇသိူၵ်ႈၵူၺ်းၼႃႇ။ တူၺ်းလူ တေႃႈလဵဝ်ၼႆႉ ၽီၶဝ်ႁူၵ်းပၢင်ႇ ၼႃႈမၢင်ယၢဝ်း ပွတ်းပေႃးသႂ် သွတ်ႇႁွတ်ႈပဵၼ်ၵွင် ဢွၼ်ၵၼ်မႃးထွင်ႇယွၼ်းပၢင်း ႁႂ်ႈဢၼ်တမ်းဝၢင်းထိုင်ၽႅဝ် ပဵၼ်ယိူတ်ႈပဵၼ်ထႅဝ် ၸမ်ၼေႃႈ သၽေႃးႁႂ်ႈလၢတ်ႈႁႃ သိုဝ်ႈတၼ်းတႃႇယၢမ်းမိူဝ်ႈၶႃႈၶိင်ႇ။ ၵမ်းၼၼ်ႉ လုၵ်ႈမၼ်းၸင်ႇထၢမ်ဝႃႈ ပေႃးၼၼ် သမ်ႉမီးတီႈလႂ်ၶႃႈလႃႇ ပီႈတႃႇၶမ်းပေႃႈ ယင်းဢမ်ႇႁၼ်ၸေႃးသၵ်းယၢင်ႇ။